သုင်ၶႃႈ ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶႃႈႁဝ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ တေလႆႈမီးႁူဝ်ၶေႃႈၶၢဝ်ႇ ငဝ်းၶိုၵ်ႉတွၼ်းယၢမ်းတၼ်းၼႆၶႃႈၼေႃႈ။ တေမႃးတေႃႇတႆႇပိုၼ်ၽၢဝ်ႇ ပၼ်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်းၶၢဝ်ႇငဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 27 လိူၼ်ထူၼ်ႈ 7 2026 ၼၼ်ႉၼႆၶႃႈၼေႃႈ။ မႅၼ်ႈၼႂ်းဝၼ်းၸၼ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးတေႃႇတႆႇပိုၼ်ၽၢဝ်ႇ ၵဵဝ်ႇၵပ်းလွင်ႈႁူဝ်ငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ မီးယူႇတီႈ ၼိုင်ႈႁူဝ်ၶေႃႈၶၢဝ်ႇၼႆၶႃႈၼေႃႈ။ ႁဝ်းမႃးလၢတ်ႈတူၺ်းလွင်ႈ ၵဵဝ်ႇၵပ်းလူၺ်ႈလွင်ႈတီႈပဵၼ်ပၢင်တိုၵ်းၵၼ်ယူႇ လၢႆမိူင်းၼႃႇ လၢႆမိူင်းၸိူင်ႉႁိုဝ်ၼႆ ႁဝ်းဝႃႈမီးယူႇတီႈ ႁဝ်းမႃးလၢတ်ႈလူၺ်ႈလွင်ႈမိူင်းယူႇၶရဵၼ်းၵွၼ်ႇၶႃႈၼေႃႈ။ ယူႇၶရဵၼ်း ၵမ်းၼႆႉ ၵဵဝ်ႇၵပ်းလူၺ်ႈလွင်ႈပဵၼ်ၶၢဝ်ႇငဝ်းတီႈဢၼ်လုၵ်ႉပဵၼ်ၾႆး လုၵ်ႉပဵၼ်ၽိုၼ်းပဵၼ်ၾႆး လႄႈၼႂ်းၼမ်ႉ ၶျွင်ႈၶႅပ်ႈထလေးႁေႃးမုတ်ႉၼႆၶႃႈ။ ၵမ်းၼႆႉ ၶျွင်ႈၶႅပ်ႈထလေးႁေႃးမုတ်ႉၼႆႉ လႆႈမီးၵၢၼ်ပိုတ်ႇၼႃႈသိုၵ်း ထူဝ်းၼႃႈသိုၵ်း ၸွႆႉမၢၵ်ႇလႄႈ ပွႆႇမၢၵ်ႇတႅၵ်ႇသႂ်ႇၵၼ်ၼႆၶႃႈၼေႃႈ။ ပွႆႇမၢၵ်ႇလူင် တရူၼ်း ယိုဝ်းသႂ်ႇၵၼ်ထႅင်ႈလႄႈၶႃႈ ႁၢဝ်ႈႁႅင်းဝႆႉၶႃႈၼႃႇ။ ၵမ်းၼႆႉ ဢမ်ႇၸႂ်ႈဢမေႇရိၵၢၼ်ႇလႄႈ ဢီႇရၢၼ်ႇၵၼ်ၼႆၶႃႈၼႃႇ။ ၵမ်းၼႆႉပဵၼ် ဢီႇရၢၼ်ႇလႄႈ ယူႇၶရဵၼ်းၶႃႈ။ ၵမ်းၼႆႉ ယူႇၶရဵၼ်းၶဝ်ႈမႃး မီးပုၼ်ႈၽွၼ်းၼႆႉ ၶဝ်ႈမႃးၵၼ်ၼႃႇ မႃးလေႃႇတိုၵ်းပႅတ်ႈ ၶိုဝ်း ဢီႇရၢၼ်ႇၼႆႉၵေႃႈ ႁဵတ်းသင်ၵေႃႈဝႃႈ ယူႇၶရဵၼ်းၼႆႉ ၶဝ်ႈမႃးလေႃႇတိုၵ်း ယိုဝ်းပႅတ်ႈႁိူဝ်းလမ်းၼၼ်ႉၶႃႈလႃႇၼႆ ၶႃႈႁဝ်းတေမႃးလၢတ်ႈၼႄ လွင်ႈတၢင်းမၼ်းၼႆၶႃႈၼေႃႈ။ မီးႁိူဝ်းၼိုင်ႈလမ်းၶႃႈၼေႃႈ လႅၼ်ႈၽၢၼ်ႇ လႅၼ်ႈၵႂႃႇမႃး ၶဝ်ႈမႃးတၢင်းၼႂ်းၽၢႆႇၼမ်ႉ ႁိုဝ်ဝႃႈ ၶဵတ်ႇၵုမ်းၵမ် တီႈဢၼ်မိူင်းဢမေႇရိၵႃႇၼႆႉ ပၵ်းယူႇဢမ်ႇပေႃးၵႆ ၶဵတ်ႇၵုမ်းၵမ် တီႈဢၼ်မိူင်းၵွင်တပ်ႉဢဵၼ်ႁႅင်းဢူဝ်ႇမၢၼ်ႇၼႆႉ ပၵ်းယူႇဢမ်ႇပေႃးၵႆ လႅၼ်ႈၶဝ်ႈမႃးၽၢႆႇၼႃႈ ဢၼ်ၸမ်ၵွင်တပ်ႉဢဵၼ်ႁႅင်းဢီႇရၢၼ်ႇ တီႈဢၼ်ၵုမ်းၵမ်ယူႇၼၼ်ႉ ပဵၼ်ႁိူဝ်းတီႈဢၼ် လုၵ်ႉၵႃႈတီႈမိူင်းရတ်ႉသျႃးႁေ ဢွၵ်ႇၶၢဝ်းတၢင်းမႃး ၼႂ်းမႄႈၼမ်ႉ ၶျွင်ႈၶႅပ်ႈထလေးႁေႃးမုတ်ႉၼၼ်ႉ ႁဵတ်းၼၼ်သေလႄႈ ဢမ်ႇၵႃး ၽၢႆႇတၢင်းယူႇၶရဵၼ်းၼၼ်ႉ လႆႈမီးၵၢၼ်ၸွႆႉမၢၵ်ႇလႄႈ တရူၼ်း ယိုဝ်းဢတ်းၶဝ်ႈသႂ်ႇႁိူဝ်းလမ်းၼၼ်ႉၼႆၶႃႈၼေႃႈ။ ႁိူဝ်းလမ်းၼၼ်ႉၵေႃႈ လႆႈဝႃႈ ၺႃး မၢၵ်ႇလႄႈ တရူၼ်းၶွင်ယူႇၶရဵၼ်း ပတ်ႉလႄႈ ၸတ်းၵၢၼ်ၶဝ်ႈသႂ်ႇ ႁဵတ်းႁႂ်ႈလႆႈၵွႆလႄႈ လူႉလႅဝ်တႅၵ်ႇပဵၼ်ၽိုၼ်းပဵၼ်ၾႆးၼႆၶႃႈၼေႃႈ။ ၵွပ်ႈၼႆသေလႄႈ တၢင်းယူႇၶရဵၼ်းလႄႈ ရတ်ႉသျႃးၼႆႉ လႆႈပဵၼ်ပၢင်တိုၵ်းၵၼ်မႃး ပီယၢဝ်းၶၢဝ်းႁိုင်လႄႈ ၶဝ်ႈၼႂ်းပီထီႉ 4 ထီႉ 5 လႆႈပဵၼ်ၽူႈၶဵမ်တေႃႇၵၼ်မႃးႁိုင် ၶၢဝ်းယၢဝ်းႁိုင်ယူႇယဝ်ႉ။ ႁဵတ်းၼႆသေလႄႈ ၵမ်းၼႆႉ ယူႇၶရဵၼ်းလႄႈ လႆႈၶဝ်ႈမႃး တူပ်းပႃးတင်းဢီႇရၢၼ်ႇထႅင်ႈၼၼ်ႉ ၵွပ်ႈၼႆသေလႄႈ ႁိူဝ်းၼႆႉပဵၼ်ႁိူဝ်းၶွင်မိူင်းဢီႇရၢၼ်ႇၶႃႈၼႃႇ။ တႄႇဝႃႈ ၶဝ်ႈၵႂႃႇၵႃႈတီႈမိူင်းရတ်ႉသျႃး ဢၢပ်ႈတေၶဝ်ႈၵႂႃႇၶူၼ်မၢၵ်ႇ ၵႂႃႇတၢင်ႇမၢၵ်ႇၶႃႈၼႃႇ၊ ဢၢပ်ႈတေၶဝ်ႈၵႂႃႇတၢင်ႇမၢၵ်ႇ မိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ တရူၼ်း တီႈဢၼ်ရတ်ႉသျႃးၶဝ်ၸွႆႈၶဝ်ႈမႃးၼၼ်ႉႁႃႉ ၼႆၵေႃႈ ရတ်ႉသျႃးၶဝ်ပၼ်မႃးၼၼ်ႉ။ ၵွပ်ႈၼႆသေလႄႈ ၽၢႆႇတၢင်းယူႇၶရဵၼ်းၵေႃႈ ဢမ်ႇပေႃးၶႂ်ႈဢူဝ်ႇၶေႇ ဢၼ်ၶဝ်ႈၵႂႃႇၼႆႉ ႁႅင်းၶဝ်ႈၵႂႃႇမိူင်းရတ်ႉသျႃးၼႆႉ ၵွပ်ႈပိူဝ်ႈဝႃႈ ဢီႇရၢၼ်ႇၼႆႉ ၶဝ်မီးၵၢၼ် ဢုပ်ႇဢူဝ်းထၵ်ႉထၢႆတေႃႇၵၼ် ဢုပ်ႇဢူဝ်းလၢတ်ႈတေႃႇၵၼ်ႁေ ဢမ်ႇၵႃး ၵမ်းၼႆႉ ၶဝ်သမ်ႉပဵၼ်ဢူၺ်းလီၵၼ်ထႅင်ႈ ႁဵတ်းႁႂ်ႈႁဵတ်းမႃး ၵမ်းၼႆႉ ၽၢႆႇတၢင်းယူႇၶရဵၼ်းၼႆႉ သမ်ႉၺွပ်းလႆႈဝႃႈ ဢီႇရၢၼ်ႇၼႆႉ လႆႈၸႂ်ႉႁိူဝ်းၵႂႃႇတၢင်ႇမၢၵ်ႇ မိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၶီႇပၼႃးဝုတ်ႉ ဢၼ်ရတ်ႉသျႃးၸွႆႈၶဝ်ႈမႃးၼၼ်ႉ။ ၵွပ်ႈၼႆသေလႄႈ ပေႃးမႃးဝူၼ်ႉလႆႈ လွႆးလူၺ်ႈလွင်ႈငဝ်းလၢႆး တီႈဢၼ်ပဵၼ်ပၢင်တိုၵ်းၵၼ်တင်းဢီႇရၢၼ်ႇလႄႈ ဢမေႇရိၵႃႇ တိုၵ်းၵၼ်ၵေႃႈ ႁၢဝ်ႈႁႅင်းယဝ်ႉ ပဵၼ်ဢဵၼ်ႁႅင်းလႄႈ ၵွင်တပ်ႉဢၼ်ယႂ်ႇလႄႈ တူပ်းၵၼ်ႁၢဝ်ႈႁႅင်းယဝ်ႉ။ ၵမ်းၼႆႉ ပေႃးႁူႉဝႃႈ ဢီႇရၢၼ်ႇၼႆႉ လႆႈၶဝ်ႈၵႂႃႇတၢင်းမိူင်းရတ်ႉသျႃးႁေ ရတ်ႉသျႃးၸွႆႈမၢၵ်ႇ မိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ပၼ်ဢီႇရၢၼ်ႇတၢင်ႇ သႂ်ႇႁိူဝ်းမႃးတဵမ်လမ်းႁေၼႆႉ လႅၼ်ႈမႃးၼႆႉ ယူႇၶရဵၼ်းၵေႃႈ လႆႈပႂ်ႉပၵ်းတႃပႂ်ႉတူၺ်းႁေၵေႃႈ မႅၼ်ႈယဝ်ႉ ၵမ်းၼႆႉ ၸႂ်ၵၢၼ်မၼ်းယဝ်ႉ။ ဢီႇရၢၼ်ႇၼႆႉ လႆႈလုၵ်ႉတီႈမိူင်းရတ်ႉသျႃး ဢွၵ်ႇမႃးတီႈမိူင်းရတ်ႉသျႃးၵေႃႈ လႆႈတၢင်ႇႁိူဝ်းတၢင်ႇမၢၵ်ႇ မိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ မႃးတဵမ်လမ်းႁိူဝ်းၼႆႉ ၸႂ်ႈယဝ်ႉ။ ၵွပ်ႈပိူဝ်ႈၼႆသေလႃႇ ဢဝ်မႃးၼႆႉ ၽၢႆႇတၢင်းယူႇၶရဵၼ်းၼႆႉၵေႃႈ မီးၵၢၼ်ဝူၼ်ႉ မီးထတ်းသၢင်လႆႈဝႃႈ ဢဝ်ၵႂႃႇယဝ်ႉၵေႃႈ မႃးႁႆႇႁဝ်း ဢမ်ႇဝႃႈ ၵမ်းၼႆႉ ဢဝ်ၵႂႃႇယဝ်ႉ ဢၢပ်ႈတေၵႂႃႇ ၸႂ်ႉပႂ်ႉတိုဝ်း ၸႂ်ႉတိုဝ်းၼႂ်းပၢင်တိုၵ်းၼႃႈသိုၵ်းၶွင်မိူင်းဢီႇရၢၼ်ႇ ပိူဝ်ႈတႃႇတေတွပ်ႇတူဝ်ႈဢဝ်တႅၼ်း ယိုဝ်းသႂ်ႇၶိုၼ်းဢမေႇရိၵၢၼ်ႇၼၼ်ႉၶႃႈၼႃႇၼေႃႈ။ မၢၵ်ႇမိုဝ်းၸိုၼ်းယၢမ်းၼႆႉ လႆႈဝႃႈမၢၵ်ႇၼႆႉ ၵမ်းၼႆႉ ၶႅၼ်းႁႅမ်ပေႃး ၸိူင်ႉၼႆဝႃႈၶႃႈၼႃႇ။ ၵမ်းၼႆႉ ၽၢႆႇတၢင်းလူၺ်ႈလွင်ႈဝႃႈ မၼ်းတေဢမ်ႇပေႃးတႄႉ ဢမ်ႇမီးၶႃႈ၊ ဢီႇရၢၼ်ႇၼႆႉ တိုၼ်းမီးယူႇယဝ်ႉ။ ၵွပ်ႈၼႆသေလႄႈ ဢီႇရၢၼ်ႇၼႆႉ မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉၶွင်မၼ်းလႄႈ ႁိူဝ်းဢၼ်ပႂ်ႉပွႆႇမၢၵ်ႇ မိူၼ်ၶိူဝ်းဢၼ်ပႆပွႆႇၶႆႇၸိူဝ်းၼႆႉၶႃႈၼႃႇ မီးယူႇတီႈ ပိူၼ်ႈႁွင်ႉဝႃႈ မိူင်းတႂ်ႈလိၼ်ၼႆၶႃႈ။ ပဵၼ်မိူင်းတႂ်ႈလိၼ်ၼႆႉ တႂ်ႈလိၼ်ၶွင်တီႈမိူင်းဢီႇရၢၼ်းၼႆႉၶႃႈၼႃႇ ပဵၼ်တႂ်ႈလိၼ် တီႈတႂ်ႈလွႆလူင်ၼႆႉ ပဵၼ်မိူင်းလႄႈ ၶုတ်းၶဝ်ႈၵႂႃႇလွႆလူင်တင်း လွႆလူင်တင်းႁူၺ်ႈၼႆႉ ဢၼ်ယႂ်ႇတၢၼ်ႇမိူင်းဢီႇရၢၼ်းၼႆႉ ပေႃးၶႂ်ႈႁွပ်ႈမူတ်းၼႆႉ ၶုတ်းၶဝ်ႈၵႂႃႇတႂ်ႈၼႆႉ လႆႈဝႃႈ တႂ်ႈမိူင်းဢီႇရၢၼ်းၼႆႉ ဢၢပ်ႈပဵၼ် ပိူၼ်ႈႁွင်ႉဝႃႈ ပဵၼ်မိူင်းထႅင်ႈမိူင်းၼိုင်ႈ ယူႇတႂ်ႈမၼ်းၼႃႇ ပိူဝ်ႈတႃႇတေဝႆႉလၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်းၼႆႉၶႃႈၼႃႇ။ ဢၼ်ဢီႇရၢၼ်းၶဝ်လႆႈမႃးပျႃးဝႆႉယူႇၼၼ်ႉၵေႃႈ ပိူဝ်ႈတႃႇတေပျႃးၼႄႁႂ်ႈ ၵူႈၸၢဝ်းၶိူဝ်း ၵူႈဢဵၼ်ႁႅင်း ၵူႈၵွင်တပ်ႉ ၼႂ်းၵမ်ႇၽႃႇၼႆႉ ႁႂ်ႈႁူႉ ႁႂ်ႈလႆႈႁၼ် ပႃးတင်းဢမေႇရိၵၢၼ်ႇ ဢၼ်ပဵၼ်ၽူႈၼမ်းၵမ်ႇၽႃႇၼႆႉ ႁႂ်ႈႁူႉဝႃႈ ႁဝ်းဢီႇရၢၼ်းၼႆႉ ႁဝ်းမီး မၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း။ လိူဝ်သေၼႆႉ ႁဵမ်ၵႃးတီႈဢၼ်ၶဝ်ႈၵႂႃႇၼႂ်းမိူင်းရတ်ႉသျႃးၼႆႉၵေႃႈ ဢၢပ်ႈပဵၼ်မၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ယိုဝ်းလႄႈဢၼ်မႂ်ႇ ဢၼ်ႁဵတ်းၶိုၼ်ႈမႃးမႂ်ႇမႂ်ႇလႄႈ ဢၼ်မၼ်းယိုဝ်းလႄႈလူင်ႉလႅၼ်ႇတီႈသုတ်း ဢၼ်ၵျႃႉ ဢၼ်တႃႇတေပႅပ်ႉလႆႈသၼ်ယႃးရႄးတႃး ဢၼ်တေပႅပ်ႉလႆႈတူဝ်ပွင်ၵၼ်ၽေးတၢင်းဢႃႇၵၢတ်ႇ မၼ်း ဢၼ်တေဝႆးၵႂႃႇၼိူဝ်သဵင် ထႅင်ႈယိုဝ်းလႆႈၵႆထႅင်ႈၼၼ်ႉၶႃႈၼႃႇ။ တီႈဢၼ်ဢီႇရၢၼ်းၼႆႉ လႆႈၵႂႃႇတၢင်ႇတီႈမိူင်းရတ်ႉသျႃး ဢွၵ်ႇမႃးၼႂ်းၽၢႆႇတၢင်းမႄႈၼမ်ႉ တီႈဢၼ်မီးၵွင်တပ်ႉဢဵၼ်ႁႅင်း သၢမ်ဢဵၼ်ႁႅင်းလႄႈ သၢမ်ငႃးၼႆႉၶႃႈၼႃႇ။ သၢမ်ငႃးၼႆႉ ၵုမ်းၵမ်ယူႇၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇလႄႈ ၵွင်တပ်ႉဢဵၼ်ႁႅင်းဢူဝ်ႇမၢၼ်ႇ မၼ်းၵေႃႈ ၵွင်တပ်ႉၽၢႆႇတီႈၵုမ်းၵမ်ယူႇၼၼ်ႉၵေႃႈ မီးဢီႇရၢၼ်းထႅင်ႈၼႆၶႃႈ။ ၵမ်းၼႆႉ ၽၢႆႇတၢင်းယူႇၶရဵၼ်းၼႆႉ လႆႈၶဝ်ႈမႃး ၸႂ်ႉတူၼ်းယိုဝ်းၸွႆႈထႅင်ႈ ဢဝ်ပႅတ်ႈႁိူဝ်းလမ်းၼၼ်ႉ ၵွပ်ႈပိူဝ်ႈၼႆသေလႄႈ ယူႇၶရဵၼ်းလႄႈရတ်ႉသျႃးၼႆႉ ပဵၼ်ၽူႈၶဵမ်ၵၼ်ယူႇယဝ်ႉ ႁၢႆႉၵၼ်မႃးယဝ်ႉ ၶၢဝ်းႁိုင်ပဵၼ်ၽူႈၶဵမ်တေႃႇၵၼ်ယဝ်ႉ ႁဵတ်းႁႂ်ႈဢမ်ႇပေႃးၸႂ်လႄႈ ႁႂ်ႈတူပ်ႇပၼ် ႁိူဝ်းဢီႇရၢၼ်းၼႆႉ ၵွပ်ႈပိူဝ်ႈသင်လႃႇၼႆ ဢီႇရၢၼ်းၼႆႉ လႆႈၵႂႃႇဢဝ်မၢၵ်ႇမိုဝ်းၸိုၼ်းယမ်း ၶူၼ်မၢၵ်ႇ ၶူၼ်ၶီႇပၼႃးဝုတ်ႉ ၶဝ်ႈမႃး ပိူဝ်ႈတႃႇတေမႃးယိုဝ်းတွပ်ႇတူဝ်ႈတင်းဢိတ်ႇသရေးဝႃႈ တွပ်ႇ ယိုဝ်းဢဝ်ၶိုၼ်းတွပ်ႇတႅၼ်းတင်းဢမေႇရိၵႃးၼႆႉ ၸိူဝ်းၼႆႉ ၵွပ်ႈၼႆသေလႄႈ လူၺ်ႈလွင်ႈပၢင်တိုၵ်းလႄႈ ၵၢၼ်တီႈပဵၼ် ပၢင်သုၵ်ႉယုင်ႈတိုၵ်းၵၼ်ယူႇ ႁၢဝ်ႈႁႅင်း တီႈၼႂ်းၼမ်ႉပၢင်ႇလၢႆႇ မၼ်းၵေႃႈႁွင်ႉသင် ၶျွင်ႈၶႅပ်ႈထလေးႁူဝ်းမုတ်ႉၼၼ်ႉၼႆၶႃႈၼေႃႈ။ ၵမ်းၼႆႉ လိူဝ်သေၼၼ်ႉ ႁႅမ်ၵႃးမီးထႅင်ႈႁိူဝ်းသွင်လမ်း ပဵၼ်ႁိူဝ်းၶွင်မိူင်းဢီႇရၢၼ်းၵေႃႈ ၵမ်းၼႆႉ ၽၢႆႇတၢင်းဢမေႇရိၵႃးၼႆႉ လႆႈၸႂ်ႉဢဵၼ်ႁႅင်းလႄႈ ၼႃႈသိုၵ်း ၽၢႆႇတိုၵ်းတၢင်းၼမ်ႉလႄႈ ႁႅမ်ၵႃး ၽၢႆႇတၢင်းၵူၼ်း တႁၢၼ်ၼႆႉၶႃႈၼေႃႈ ၽၢႆႇတၢင်းႁိူဝ်းဝိၼ် တႃႇတေလေႃႇတိုၵ်းၼႆႉ ၸတ်းၵၢၼ်လွမ်ႉပႅတ်ႈၼႆၶႃႈ ႁႄႉလႄႈ ပိၵ်ႉပႅတ်ႈထႅင်ႈ ငႅပ်ႈလႆႈတႃႇသွင်လမ်းၼႆၶႃႈ။ ၼႂ်းႁိူဝ်းၼၼ်ႉၵေႃႈ တၢင်ႇမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈမဵဝ်းၼၼ်ႉၶႃႈၼေႃႈ။ ၼႂ်းႁိူဝ်းလမ်းၼၼ်ႉၵေႃႈ ငႅပ်ႈပႅတ်ႈ ဢမေႇရိၵၢၼ်ႇၵေႃႈလႆႈၸတ်းၵၢၼ်မၼ်းၶႃႈ ၸတ်းၵၢၼ်မၼ်းၼႆႉ လႆႈထႅင်ႈသွင်လမ်း ယူႇၶရဵၼ်းၼႆႉ တၢပ်ႈပၼ်မၼ်းထႅင်ႈလမ်းၼႆ လႆႈဝႃႈ ၼႂ်းၽူႈမီးၽၢၵ်ႇၼၼ်ႉၵေႃႈ ၼႂ်းၽင်ႇတႃဝၼ်းတူၵ်းၼႆႉၶႃႈၼႃႇ လႆႈဝႃႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းၶိုၼ်ႈ ၵူႈမိူဝ်ႈၵူႈဝၼ်း။ မိူဝ်ႈလႂ်တေယွမ်းၼႆၵေႃႈ ထၢင်ႇဝႃႈမိူဝ်ႈလႂ်ၵေႃႈ တေယုပ်ႈလူင်းၵႃႈၼႂ်းႁမ်ႈၶိုၼ်း ၼႃႇၶိုၼ်ႈၼႆၶႃႈၼေႃႈ။ ယူႇၶရဵၼ်းၼႆႉ ရတ်ႉသျႃးၼႆႉ လႆႈတိုၵ်းၵၼ်မႃး ႁၢဝ်ႈႁႅင်း ၼမ်ႇပၢတ်ႈၼိုင်ႈၶႃႈၼႃႇ။ ရတ်ႉသျႃးလႄႈ ယူႇၶရဵၼ်းၼႆႉၶႃႈၼႃႇ ၼိုင်ႈၵူႈၶႃႈၼေႃႈ။ ၵူႈၼမ်ႇပၢတ်ႈသွင်မႃးၵေႃႈ ပဵၼ်ဢမေႇရိၵၢၼ်ႇလႄႈ ဢီႇရၢၼ်းၶႃႈၼႃႇ။ ၵူႈၼမ်ႇပၢတ်ႈသွင်မႃးၶႃႈၼႃႇ တိုၵ်းၵၼ်ယူႇယၢမ်းၽွင်းမိူဝ်ႈလဵဝ်ၼႆႉ ႁၢဝ်ႈႁႅင်းမိူၼ်ၵၼ်။ ၵူႈၼမ်ႇပၢတ်ႈသၢမ်မႃးၵေႃႈ မီးထႅင်ႈ ႁၢႆႉၶဝ်ႈမႃးထႅင်ႈ ၵွင်တပ်ႉဢဵၼ်ႁႅင်းႁူႇတီႇလႄႈ ၵွင်တပ်ႉဢဵၼ်ႁႅင်းသႃႇဢူႇဢႃႇရေႇပီးယႃးၼႆၶႃႈ။ တေႃႈလဵဝ်ၼႆႉ မိူင်းရတ်ႉသျႃး မိူင်းယူႇၶရဵၼ်း မိူင်းဢမေႇရိၵၢၼ်ႇ မိူင်းဢီႇရၢၼ်း မိူင်းႁူႇတီႇလႄႈ မိူင်းသႃႇဢူႇၼေႃႈ တေႃႈလဵဝ်ၼႆႉ ဝၢႆးလိူဝ်သေၼၼ်ႉ ႁႅမ်ၵႃး ဢၢပ်ႈတေမီးထႅင်ႈ ၵွင်တပ်ႉဢဵၼ်ႁႅင်း ဢိတ်ႇသရေးၼႆႉ မႃးထႅင်ႈ မႃးၼႂ်းႁႃႈမိူင်းၵၼ်ၼႆလႄႈ ၵွင်တပ်ႉဢဵၼ်ႁႅင်းဢိတ်ႇသရေးၼႆႉၵေႃႈ လႆႈဝႃႈမီးတၢင်းသတိ တဵမ်ၽွမ်ႉႁပ်ႉမိုဝ်း ၵူႈၽၢႆႇၵူႈတၢင်း ၵူႈၸွၵ်းၵူႈၸဵင်ႇ ၵမ်းၼႆႉ ဢမ်ႇၸၢင်ႈဝႃႈ ၼႂ်းၶၢဝ်းတၢင်းမိူဝ်းၼႃႈၼၼ်ႉ ဢီႇရၢၼ်းၼႆႉ မီးၵၢၼ်ယိုဝ်းဢၢၼ်း ပိူဝ်ႈတႃႇတေလေႃႇတိုၵ်းလႄႈ ၸူမ်တီ ၸွႆႉၶီႇပၼႃးဝုတ်ႉ ပွႆႇၶဝ်ႈမိူင်းဢိတ်ႇသရေးထႅင်ႈၵမ်းၶႃႈၼႃႇ။ ဢၼ်ၼႆႉၵေႃႈ လႆႈဝႃႈပဵၼ် ငဝ်းလၢႆးဢမ်ႇပေႃးၶႅမ်ႉမိူၼ်ၵၼ်ၶႃႈၼေႃႈ ၵဵဝ်ႇၵပ်းလွင်ႈဢီႇရၢၼ်းလႄႈ ဢိတ်ႇသရေး ၼၼ်ႉၵေႃႈ ဢီႇရၢၼ်းလႄႈ ဢမေႇရိၵၢၼ်ႇ ၼႆၶႃႈၼေႃႈ။ ၵမ်းၵေႃႈ ယူႇၶရဵၼ်းလႄႈ ဢီႇရၢၼ်း မၼ်းတူပ်ႇၵၼ်ထႅင်ႈၵမ်းၼႆႉ တူပ်ႇၵၼ်တီႈလွင်ႈႁၢင်ႈလၢၼ်ႇၼႆႉ ယူႇၶရဵၼ်းၼႆႉၵေႃႈ လႆႈယွမ်းႁပ်ႉဝႃႈ လႆႈယိုဝ်းႁိူဝ်းၼၼ်ႉတႄႉၼႃႇ ႁိူဝ်းၼၼ်ႉတႄႉ ၵွပ်ႈပိူဝ်ႈဝႃႈ တၢင်ႇမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ လုၵ်ႉၵႃႈမိူင်းရတ်ႉသျႃးၵေႃႈ လႅၼ်ႈမႃးၼႂ်းၼၢၼ်ႈၼမ်ႉပၢင်ႇလၢႆႇ ၸွင်ႈၶႅပ်ႈထလေးႁူဝ်းမုတ်ႉၼၼ်ႉ ႁဵတ်းႁႂ်ႈယူႇၶရဵၼ်းၼႆႉ လႆႈပၵ်းတႃပႂ်ႉတူၺ်းလႄႈ ၸႂ်ယဝ်ႉမႅၼ်ႈၼႆၵေႃႈ လႆႈပွႆႇတူၼ်းၸူမ်တီ ႁမ်ႉပၼ်ၶၼ်ၶႃႈၼႃႇ ႁိူဝ်းလမ်းၼၼ်ႉ ပွႆႇထွၵ်ႈမၼ်းၶႃႈ ႁိူဝ်းလမ်းၼၼ်ႉၶႃႈၼႃႇ။ ၵမ်းၼႆႉ ပၢင်တိုၵ်းၼႂ်းငဝ်းလၢႆးၼွၵ်ႈမိူင်းၼႆႉ လႆႈဝႃႈပဵၼ်ဢၼ်လီၵူဝ် လႄႈ လႆႈဝႃႈ ဢမ်ႇပေႃးၶႅမ်ႉၵႂႃႇ ငဝ်းလၢႆးမိူဝ်ႈလဵဝ်ၶႃႈၼႃႇ။ တင်းတီႈ ၽၢႆႇတၢင်း ၵွင်တပ်ႉဢဵၼ်ႁႅင်းႁူႇတီႇ ၼၼ်ႉၵေႃႈ ဢီႇရၢၼ်းၼႆႉၵေႃႈ ပဵၼ် ပဵၼ် ပိူၼ်ႈႁွင်ႉဝႃႈပဵၼ်ၵလႃး။ ၵလႃးၼႆႉ ပဵၼ်ၵလႃး ပိူၼ်ႈႁွင်ႉဝႃႈ ၵလႃးသီႇဢႃႇ ၼႆၶႃႈၼေႃႈ။ ၵလႃးသီႇဢႃႇ ၸိင်ႇၸိင်ႇၼႆႉ တႄႉတႄႉမၼ်း ၶဝ်ၵေႃႈပဵၼ်ၵလႃးပူၵ်းႁူဝ်မိူၼ်ၵၼ်ၼႃႇ ႁႅင်းၶဝ်မိူၼ်ၵၼ်ၼႃႇ။ လူၺ်ႈလွင်ႈၼႆႉၵေႃႈ လွင်ႈမၼ်း လူၺ်ႈလွင်ႈၼႆႉၵေႃႈ ပေႃးမႃးၶႆႈတူၺ်းပိုၼ်း လူၺ်ႈလွင်ႈမၼ်းတႄႉ မၼ်းၵေႃႈယၢဝ်းၼႃႇၶႃႈ။ မႃးလၢတ်ႈၼႄ လူၺ်ႈလွင်ႈဢိတ်းဢွတ်းၼႃႇၶႃႈၼေႃႈ။ မၼ်းမီး ပိူၼ်ႈႁွင်ႉဝႃႈ ၵလႃးသီႇဢႃႇ လႄႈ ၵလႃးသုၼီႇ ၼႃႇၶႃႈၼေႃႈ။ မီးယူႇသွင်ၼိၵၢႆးၼႆၵေႃႈ မီးယူႇသွင်မဵဝ်းၶႃႈၼႃႇ။ ႁႅင်းလႄႈ ဢမ်ႇမိူၼ်ၵၼ် မၼ်းၵဵဝ်ႇၵပ်းလူၺ်ႈလွင်ႈသႃႇသၼႃႇၼႃႇၶႃႈၼေႃႈ။ သႃႇသၼႃႇၼႃႇၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈလူၺ်ႈလွင်ႈ ၵႃႈၼႆႉၵူၺ်းၶႃႈၼေႃႈ။ ၽၢႆႇတၢင်းၵလႃးၼႆႉ ၽၢႆႇတၢင်းၵလႃးၼႆႉ လူၺ်ႈလွင်ႈမိူင်းဢီႇရၢၼ်ႇ လႄႈ မိူင်းသႃႇဢူႇဢႃႇရေႇပီးယႃးၼႆႉ မၼ်းၵေႃႈ တေပဵၼ်ၵလႃးမိူၼ်ၵၼ်ၼႃႇ။ တၢင်းၵလႃးသီႇဢႃႇ လႄႈ ၵလႃးသုၼီႇၼႆႉ မၼ်းမီးသွင်မဵဝ်းၼႃႇၶႃႈၼေႃႈ။ မိူၼ်ၵၼ်ၼႃႇ။ ႁဵတ်းၵၼ်ၵူႈဝၼ်းၼႆႉၵေႃႈ ၽႂ်ၵေႃႈၵူဝ် ၽႂ်ပဵၼ်ယႂ်ႇ ၽႂ်ၵေႃႈၶႂ်ႈၵုမ်းၵမ်ဢမ်းၼၢတ်ႈၼႃႇၶႃႈၼေႃႈ။ ၵုမ်းၵမ်ၼႂ်းၶဵတ်ႇပိုၼ်ႉတီႈ ဢၼ်ၼႂ်းၽင်ႇတႃဝၼ်းတူၵ်းၼႃႇၶႃႈၼေႃႈ။ လႄႈၵေႃႈ လႆႈဝႃႈပဵၼ်ၽူႈၶဵမ်တေႃႇၵၼ်ၼႃႇၶႃႈၼႃႇ။ တီႈတႄႉမၼ်း သႃႇဢူႇဢႃႇရေႇပီးယႃးၵေႃႈ ပဵၼ်ၵလႃးမိူၼ်ၵၼ်၊ ၵမ်းၼႆႉ ဢီႇရၢၼ်ႇၵေႃႈ ပဵၼ်ၵလႃးမိူၼ်ၵၼ်။ ႁဵတ်းမႃး ၶဝ်ၵေႃႈ ဢမ်ႇပေႃးမိူၼ်ၵၼ်ၼႃႇၶႃႈၼေႃႈ။ တူပ်းၵၼ်ၶႃႈၵၼ်ၼႃႇ။ လူၺ်ႈလွင်ႈၵၢၼ်တိုၵ်းလႄႈ ယိုဝ်းၵၼ်ငဝ်းလၢႆး မိူဝ်ႈလဵဝ်ၼႆႉ တီႈပဵၼ်သူင်ၶၢမ်း ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ပၢင်တိုၵ်းၵၼ် ၼႂ်းၵမ်ႇၽႃႇ ၼႂ်းပွၵ်ႈၵမ်းသၢမ် ဢၼ်ႁၢဝ်ႈႁႅင်းၼၼ်ႉႁႃႉ ၼၼ်ႉၵေႃႈ ဢၢပ်ႈတိတ်းထိုင်ၸၼ်ႉတီႈဢၼ်တွင်ႈၸႂ်ႉဢႃႇဝုတ်ႉၼိဝ်းၶလီးယႃးၵၼ်ႁႃႉ ၼႆၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈၼႃႇ။ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ႁဝ်းၵေႃႈဢမ်ႇမီးၽႂ်ၼမ်းႁူႉလႆႈတၢင်းၼႃႈၶႃႈၼႃႇ။ ပေႃးဝႃႈပၢင်တိုၵ်းၼႆႉ မိူင်းတေႃႇမိူင်း လူင်တေႃႇမိူင်းလူင် တူပ်းၵၼ်ၶႃႈၼႃႇ။ ႁဝ်းဝႃႈ ရတ်ႉသျႃးလႄႈ ယူႇၶရဵၼ်း ႁၢႆၵၼ်ၵေႃႈ ပေႃးႁၢဝ်ႈႁႅင်းၼႃႇယဝ်ႉ။ ၵမ်းၼႆႉမႃးထႅင်ႈ ဢမေႇရိၵၢၼ်ႇလႄႈ ဢီႇရၢၼ်ႇ ပဵၼ်သွင်မႁႃႇဢမ်းၼၢတ်ႈ တူပ်းၵၼ်ထႅင်ႈ။ ႁူးတီးလႄႈ မိူင်းသႃႇဢူႇဢႃႇရေႇပီးယႃးၼႆႉ ႁၢႆၵၼ်ထႅင်ႈ။ ၵမ်းၼႆႉ ဢိတ်ႇသရေးၼႆႉ ဢမ်ႇပေႃး ဢူဝ်းၼႃႈသိုၵ်း လေႃႇတိုၵ်း မၼ်းၵေႃႈ ပႂ်ႉတဵမ်ႁပ်ႉမိုဝ်း ပိူဝ်ႈတႃႇတေတူပ်းထႅင်ႈ။ ၾင်ႇတႃဝၼ်းတူၵ်းၼႆႉ တီႈဢၼ်ယိုဝ်းလႄႈ တီႈဢၼ်ဢီႇရၢၼ်ႇၼႆႉ လႆႈၸႂ်ႉမၢၵ်ႇမိုဝ်း ၸိုဝ်ႈယၢမ်း ขีปนาวุธ ပိူၼ်ႈႁွင်ႉ လဵင်ႉပဝ်ႉ ယိူင်းဢၢၼ်းပိူၼ်ႈၼႆႉ တူပ်းၵႂႃႇၸွတ်ႇၼႂ်း ฐานทัพภูมิภาค ၶွင်မိူင်းဢမေႇရိၵႃႇၼႆႉၶႃႈၼႃႇ။ ဢၼ်ၼမ်ႇပၢတ်ႈၼိုင်ႈၵေႃႈ ၵျေႃႇတႅၼ်ႇၼႆႉၵေႃႈ ၺႃးၵိၼ်ၼမ်ၶႃႈ။ ၵျေႃႇတႅၼ်ႇဝႃႈ ပႃႇရဵၼ်းၶႃႈၼေႃႈ သွင်မိူင်း။ မႃးထႅင်ႈသၢမ်မိူင်းၵေႃႈ ပဵၼ်ၶူႇဝဵတ်ႉ၊ သီႇမိူင်းၵေႃႈ ပဵၼ်ၵႃႇတႃႇ ၼႆၸိူဝ်းၶႃႈၼႃႇ။ ၶမ်ႈၶမ်ႈမႃး မႃးၼႂ်းသႃႇဢူႇဢႃႇရေႇပီးယႃးၼႆႉၶႃႈၼႃႇ ပဵၼ်ဢူၺ်းလီၶွင်မိူင်းဢမေႇရိၵႃႇၼၼ်ႉၼႃႇ ၸိူဝ်းၼႆႉ ႁဵတ်းၵႂႃႇႁဵတ်းမႃး ၸုမ်းၼႃႇတူဝ်ႇၵေႃႈ ၵမ်းၼႆႉ ၸုမ်းၼႃႇတူဝ်ႇဢၢပ်ႈတေၶၢႆႉတူဝ်ၶႃႈၼႃႇ ၽိုၼ်ႉတူဝ်ဢိတ်းၼိုင်ႈ။ ပေႃးဝႃႈၸုမ်းၼႃႇတူဝ်ႇၼႆႉ ၽိုၼ်ႉတူဝ်ထႅင်ႈၵမ်းၼႆၵေႃႈ လႆႈဝႃႈပဵၼ်သူင်ၶၢမ်းလႄႈ ပၢင်တိုၵ်းၵၼ် ႁၢဝ်ႈႁႅင်းတႄႉၶႃႈၼႃႇ။ ပေႃးႁၢႆၵၼ်တႄႉတႄႉၼႆ ဝႃႈဢူၺ်းလီတေႃႇဢူၺ်းလီ ဢၼ်တေမႃးၸွႆႈတႄႉတႄႉၼႆ ၽၢႆႇတၢင်းဢီႇရၢၼ်ႇၼႆႉၵေႃႈ ဢၢပ်ႈပဵၼ်မီးရတ်ႉသျႃးၶႃႈၼႃႇ။ တႃႇလဵဝ်ၵေႃႈ သူင်ႇမၢၵ်ႇမိုဝ်းၸုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ขีปนาวุธ ပၼ်ၵၼ်ၸွႆႈၵၼ်ၶႃႈၼႃႇ။ ပေႃးဝႃႈတိုၵ်းၵၼ်ထိုင်တွင်ႈၸႂ်ႉ ဢႃႇဝုတ်ႉလၢၵ်ႈၼၢၵ်ႈ ขีปนาวุธ ၸႂ်ႉၼိဝ်းၶလီးယႃးတႄႉတႄႉၵေႃႈ ရတ်ႉသျႃးၼႆႉ ဢၢပ်ႈၶဝ်ႈမႃးသိူမ်ၸွႆႈ လႄႈၵေႃႈ ၵွင်တပ်ႉဢဵၼ်ႁႅင်းၶႄႇၼႆႉၵေႃႈ ဢၢပ်ႈတေၶဝ်ႈမႃးၸွႆႈသိူမ်ထႅင်ႈ။ လႄႈၵေႃႈ ၽၢႆႇတၢင်းၵွင်တပ်ႉႁူးတီးဝႃႈ လေႇပၼွၼ်းဝႃႈ ႁိတ်ႉပလေႃး ၸိူဝ်းၼႆႉ ပဵၼ်ၸုမ်းလဵဝ်ၵၼ်တင်း ဢူၺ်းလီၵၼ်တင်းဢီႇရၢၼ်ႇၼႆၶႃႈၼႃႇၼေႃႈ။ ဢၢပ်ႈတေၶဝ်ႈမႃးလေႃႇတိုၵ်းသိူမ်ဢဵၼ်ႁႅင်းၼႃႈသိုၵ်းတေႃႇၵၼ်ထႅင်ႈ။ ၵွပ်ႈၼႆသေလႄႈ ငဝ်းလၢႆးၶၢဝ်ႇသၢၼ်ဝၢၼ်ႈမိူင်းၼႆႉ ႁဝ်းပီႈႁဝ်းၼွင်ႉ ပီႈၼွင်ႉၵူၼ်းၸၢဝ်းၶိူဝ်းတႆးႁဝ်း မိူင်းတႆးပွတ်းပိုၼ်ႉၼေႃႈ ဢမ်ႇဝႃႈႁဝ်းတေယူႇၵႃႈလႂ်ၵူႈဢွင်ႈတီႈၶႃႈၼႃႇ တီႈပဵၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်း ၽူႈတီႈသူၼ်ၸႂ်ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႆၵေႃႈ ၶဝ်ႈမႃးတိတ်းတၢမ်းလႄႈ ပၼ်ဢဵၼ်ပၼ်ႁႅင်းၶႃႈႁဝ်း ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉ ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၶၢဝ်ႇငၢဝ်းၶိုၵ်ႉတွၼ်း မီးၼမ် လၢႆတီႈလၢႆတၢင်းလၢႆၶျွင်ႈ။ တႄႉၵမ်းၼႆႉ ၶႃႈႁဝ်းတႄႉ ယိူင်းဢၢၼ်းပဝ်ႉမၢႆ မီးတၢင်းၶတ်းၸႂ် ဝူၼ်ႉထိုင်ပေႃႈမႄႈပီႈၼွင်ႉႁဝ်းၶဝ် ၼင်ႇႁိုဝ်ပေႃးတေလႆႈထွမ်ႇပဵၼ်ၽႃႇသႃႇၵႂၢမ်းတႆးၵႂၢမ်းလၢတ်ႈႁဝ်းၼၼ်ႉလႄႈ လႆႈဢဝ်မႃးပဵၼ်လၢတ်ႈပၼ်ၵႂၢမ်းတႆး ၽိတ်းဢိတ်းဢွၼ်ႇပွတ်းတွၼ်ႈလႂ်ၼႆၵေႃႈ ဝၢင်းၶွင်ႉပၼ်ၶႃႈႁဝ်းယႂ်ႇၼမ်ၶႃႈၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ယႃႇပေဝႃႈၵၼ်ဝႃႈ ၶေႃႈၼၼ်ႉလၢတ်ႈဢမ်ႇၸႂ်ႈ ၶေႃႈၼၼ်ႉလၢတ်ႈဢမ်ႇၸႂ်ႈၼႆၶႃႈၼႃႇ။ မီးၸိူင်ႉႁိုဝ် မီးလွင်ႈၶႂ်ႈထၢမ်ၸိူင်ႉႁိုဝ်ၼႆၵေႃႈ ႁဝ်းပီႈႁဝ်းႁႃးပီႈၼွင်ႉႁဝ်း လူဝ်ႇမေႃလၢတ်ႈတေႃႇ လူဝ်ႇမေႃဢုပ်ႇဢူဝ်းၵၼ်ၼႆၶႃႈၼေႃႈ။ ပေႃးမႃးလၢတ်ႈလူၺ်ႈလွင်ႈ ၵႂၢမ်းပဵၼ်ပီႈၼွင်ႉတႆးႁဝ်းၼႆႉၼႆၶႃႈၼေႃႈ။ ၵမ်းၼႆႉ ၵႂၢမ်းပဵၼ်ပီႈၼွင်ႉတႆးႁဝ်းၼႆႉ ႁဝ်းပီႈၼွင်ႉၸၢဝ်းၶိူဝ်းတႆးႁဝ်းၼႆႉ ယႂ်ႇၵႂၢင်ႈၽႆးသၢၼ်ၶႃႈၼႃႇ။ ၸွမ်းၼင်ႇ ပၢႆးဝူၼ်ႉလႄႈ ပၢႆးပိင်ႇၺႃႇ တၢင်းႁဵတ်းတၢင်းသၢင်ႈၶွင်ၶႃႈႁဝ်းတႄႉ မီးတၢင်းႁူႉၼမ်တၢၼ်ႇႁိုဝ် တၢင်းႁၼ်ၵႂၢင်ႈတၢၼ်ႇႁိုဝ် လႄႈၵေႃႈ ၶႂ်ႈမႃးပၼ်တၢင်းႁူႉ လႄႈ ၶႂ်ႈမႃးတေႃႇတႆႇပိုၼ်ၽၢဝ်ႇ လၢတ်ႈၼႄ ပေႃႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၶိုၵ်ႉတွၼ်းယၢမ်းတၼ်းၼၼ်ႉ မီးၶၢဝ်ႇငၢဝ်းမႂ်ႇမႂ်ႇၸိူင်ႉႁိုဝ်ၼႆ ၶႃႈၵေႃႈတေမႃးဢပ်ႉတဵတ်ႉလႄႈ လူင်းပၼ်ၶႃႈၼႃႇ။ လူင်းပၼ်တၢင်ႇ လူင်းပၼ်ၼိူဝ် ၶွင်ႉယူႇထုပ်ႉၶွင်ၶႃႈ သြႃႇသွင်ႇၶၢဝ်ႇ ၶိုၵ်ႉတွၼ်းၵူႈလွင်ႈၶႃႈၼႃႈ။ ၼင်ႇႁိုဝ် ပီႈၼွင်ႉႁဝ်းၶဝ် FC ၵူႈၵေႃႉ ဢၼ်မႃးပၼ်ႁႅင်းၶႃႈႁဝ်း ပဵၼ် FC ၶွင်ၶႃႈႁဝ်းၼၼ်ႉ တီႈမႃးပၼ်ႁႅင်းၶႃႈႁဝ်းၼၼ်ႉ ပေႃးတေလႆႈတိတ်းတၢမ်းၶၢဝ်ႇသၢၼ်မႂ်ႇမႂ်ႇ လႆႈထွမ်ႇပဵၼ်ၽႃႇသႃႇၵႂၢမ်းတႆးႁဝ်း ႁူဝ်ပၢၵ်ႇတဵမ်ၶႃႈၼႃႈ။ ၶႃႈႁဝ်းၵေႃႈ မီးတၢင်းၶတ်းၸႂ်ယိၼ်းဢၢၼ်း ဝႃႈၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းဝၼ်းၼႆႉၵေႃႈ မီးယူႇတီႈႁူဝ်ၶေႃႈ ၼႆၶႃႈၼႃႈ လၢႆလၢႆမိူင်းၼႆၶႃႈ မႃးလၢတ်ႈဝႆႉလွင်ႈပၵ်းပုင်တႅၵ်ႈမၼ်း လၢႆလၢႆမိူင်း ပဵၼ်ပၢင်တိုၵ်းၵၼ် ယိုဝ်းၵၼ်ႁၢဝ်ႈႁႅင်းဝႆႉ ၼႆၶႃႈၼေႃႈ။ ယူႇၶရဵၼ်း ၸႂ်ႉတရူၼ်းယိုဝ်းသႂ်ႇႁိူဝ်းဢီႇရၢၼ်ႇ ဢၼ်တၢင်ႇမၢၵ်ႇမူႉၸိုၼ်းယၢမ်း လၢၵ်ႈၼၢၵ်ႈ ၶီႇပၼႃးဝုတ်ႉ တီႈမိူင်းရတ်ႉသျႃးမႃး ၼႆၶႃႈၼေႃႈ။ မႃးထႅင်ႈ ရတ်ႉသျႃး ယူႇၶရဵၼ်း ဢမေႇရိၵႃႇ လႄႈ ဢီႇရၢၼ်ႇ ႁူးတီး လႄႈ မိူင်းသႃႇဢူႇဢႃႇရေႇပီးယႃး ၼႆၶႃႈၼေႃႈ။ ၶႃႈၼႆႉ ဢိတ်ႇသရေးၵေႃႈ မႃးလၢတ်ႈလူၺ်ႈလွင်ႈဢိတ်ႇသရေးထႅင်ႈၵမ်းၼိုင်ႈ ၼႆၵေႃႈ ၶဝ်လၢတ်ႈလူၺ်ႈလွင်ႈတၢင်းမၼ်းဝႃႈ ပဵၼ်ၸိူင်ႉၼႆၸိူင်ႉၼႆ ဢိတ်ႇသရေးၼႆႉၵေႃႈ ပႂ်ႉတဵမ်မိုဝ်းႁပ်ႉ ပိူဝ်ႈတႃႇတေလွပ်ႇတိုၵ်း ထူဝ်းၼႃႈသိုၵ်းဢီႇရၢၼ်ႇၼႆႉ ၽွမ်ႉတႃႇသေ သၢဝ်းသီႇၼႃႇတီႇယူႇယဝ်ႉၶႃႈၼႃႈ။ ၵွပ်ႈၼႆသေလႄႈ ႁူဝ်ၶေႃႈၶၢဝ်ႇၼၼ်ႉၵေႃႈ ပဵၼ်ဢၼ်တီႈၵူႈမိူင်းမိူင်း ၵူႈၸၢဝ်းၶိူဝ်း ဢိၵ်ႇလူၺ်ႈလွင်ႈ ပႃးတင်းပေႃႈမႄႈပီႈၼွင်ႉ FC ၸၢဝ်းတႆးၶွင်ၶႃႈႁဝ်း ၼႂ်းမိူင်းတႆးပွတ်းပိုၼ်ႉၵေႃႈ ၶႂ်ႈႁူႉ ၶႂ်ႈႁၼ် ၶႂ်ႈထွမ်ႇ ၶႂ်ႈတိတ်းတၢမ်း ၶႂ်ႈႁူႉ ၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉ ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ်ႁႅင်းၶႃႈႁဝ်း ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၸဝ်ႈၵူႈတူၼ်ၵူႈပႃးၶႃႈ မႂ်ႇသုင်ၶႃႈ။